ပေႃးဢမ်ႇၶႂ်ႈလိူတ်ႇမႆႈ ႁႃႈမဵဝ်း ယႃႇပေႁဵတ်း။ ထွမ်ႇတၢင်းၼႆႉၶႃႈ။ ၼိုင်ႈ ယႃႇပၼ်ပိူၼ်ႈၵူႈငိုၼ်း ပေႃးဢမ်ႇၸႂ်ႈမီးငိုၼ်းလိူဝ်တႄႉတႄႉ။ ၵွပ်ႈပေႃးႁဝ်းလူဝ်ႇၸႂ်ႉငိုၼ်းမႃး ၵူၺ်းသမ်ႉယွၼ်းငိုၼ်းၶိုၼ်းဢမ်ႇလႆႈ တေလိူတ်ႇမႆႈ ထႅမ်လူႉသုမ်းလွင်ႈမိုတ်ႈၵိုဝ်းၵၼ်ထႅင်ႈ။ သွင် ယႃႇပၼ်ပိူၼ်ႈယိမ်ၵွင်ႈ ယိမ်ၵႃး ၵွပ်ႈၸၢင်ႈတေဢဝ်ၵႂႃႇႁဵတ်းမဵဝ်းၽိတ်းမၢႆမီႈ ႁိုဝ် တမ်ၵူၼ်းတၢႆ ၵိူတ်ႇပဵၼ်မႃးဢမုတြႃး။ သၢမ် ယႃႇဢမႃးၶၢမ်ႇၽႂ် ၼိူဝ်ႉဢမ်ႇလႆႈၵိၼ် ၼင်ဢမ်ႇလႆႈႁွင်ႉၼင်ႈ ဢဝ်လုပ်ႇမႃးသွႆႈႁွႆႈၽႅၼ်ၶေႃး။ သီႇ ယႃႇသိုဝ်ႉၶူဝ်းၶွင်ပၼ်ပိူၼ်ႈၼႂ်းၸိုဝ်ႈၶွင်ႁဝ်း ၵွပ်ႈပေႃးၶဝ်ၽွၼ်ႇၸၢႆႇဢမ်ႇပႄႉ ႁဝ်းလူဝ်ႇလႆႈႁပ်ႉပုၼ်ႈၽွၼ်းတႅၼ်း။ ပေႃးၶဝ်ဢဝ်ၵႂႃႇႁဵတ်းၽိတ်းမၢႆမီႈဝၢၼ်ႈမိူင်း ႁဝ်းၵေႃႈတေလူႉသုမ်းၸွမ်းငၢႆႈငၢႆႈဢမ်ႇႁူႉတူဝ်။ ႁႃႈ ယႃႇလဵၼ်ႈသျႄး ယႃႇလူင်းတိုၼ်းလူၺ်ႈဢမ်ႇႁဵၼ်းႁူႉ ႁႄႉၵင်ႈဢဝ်ဝႆႉဢွၼ်တၢင်း လီလိူဝ်ၵႄႈလိတ်ႈဝၢႆးလင်။ ၵူၼ်းမီးတၢင်းႁူႉတႄႉဢမ်ႇၵူဝ် ၵူဝ်ၵႃႈၵူၼ်းတီႈဢမ်ႇမီးတၢင်းႁူႉ ၵူၺ်းဢူတ်ႇတူဝ် မိူၼ်မီးတၢင်းႁူႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။